မွၵ်ႇယႃႈၶဝ်ႈတႅၵ်ႇၼႆႉ ဢဝ်သုင်းၵေႃႈဢမ်ႇလႆႈ ဢဝ်ၸႂ်ႉတိုဝ်းၵေႃႈဢမ်ႇလႆႈ ဢဝ်လူႇတၢၼ်းႁဵတ်းသင်ၼႆ ႁဝ်းၶႃႈမႃးထွမ်ႇငိၼ်းၸွမ်းၵၼ်ၵႂႃႇ။ လွင်ႈလူႇတၢၼ်းမွၵ်ႇယႃႈၶဝ်ႈတႅၵ်ႇၼႆႉ လႆႈတူၺ်းတီႈလူႇတၢၼ်းမၼ်းသေ ဢဝ်သၽေႃးတီႈပွင်ႇမၼ်းယဝ်ႉ။ ပေႃးလူႇတၢၼ်းႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆ မၼ်းပဵၼ်တၢင်းလူႇဢၼ်ႁဵတ်းႁႂ်ႈႁဝ်းၶုၵ်းထူပ်းၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈယဝ်ႉ။ ႁုၼ်ႇႁၢင်ႈၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈဢမ်ႇလူဝ်ႇမွၵ်ႇယႃႈၶဝ်ႈတႅၵ်ႇသင်သေတႃႉၵေႃႈ ပေႃးႁူပ်ႉႁၼ်မွၵ်ႇၼႆ ႁႂ်ႈပေႃးၶုၵ်းထူပ်း ႁူပ်ႉႁၼ်ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈသေ လႆႈဢွၼ်ၵၼ်လူႇတၢၼ်းမွၵ်ႇယႃႈၶဝ်ႈတႅၵ်ႇယဝ်ႉ။ ပိူင်လူင်တႄႉ ပဵၼ်ပုၼ်ႈတႃႇပုတ်ႉထႃႇၼုသတိၽဝယဝ်ႉ။ ဢၼ်ဢဝ်လူႇတၢၼ်းတီႈမုၼ်ၸဝ်ႈၸမ်ႉ ၼိုင်ႈ ဢဝ်ႁဵတ်းလၵ်းထၢၼ်သၢၵ်ႈသေႇသူပ်းၵႂၢမ်း၊ သွင် ဢဝ်တၢင်ၶူဝ်းတၢင်းလူႇ မီးတီႈပွင်ႇသွင်မဵဝ်းယဝ်ႉ။ မိူဝ်ႈလိၵ်ႈလၢႆးပၢႆႈပေႇပႆႇႁိူင်းၼၼ်ႉ လွင်ႈလိၵ်ႈၽိတ်ႈမွၵ်ႇၵၼ်ပၢင်းၵၼ်ၼႆႉ ပေႃးပဵၼ်ၵူၼ်းႁိူၼ်းၵေႃႈ လႆႈဢဝ်ထုၵ်ႇၼဵင်ႈၽိတ်ႈမွၵ်ႇၵၼ်သေ ပေႃးပဵၼ်မုၼ်ၸဝ်ႈၵေႃႈ လႆႈဢဝ်မွၵ်ႇယႃႈၶဝ်ႈတႅၵ်ႇၽိတ်ႈပၢင်းဢဝ်ယဝ်ႉ။ ယွၼ်ႉလူၺ်ႈလွင်ႈၸိူဝ်းၼႆႉလႄႈ ၵႂၢမ်းတႆးၸင်ႇမီးဝႆႉဝႃႈ ၼမ်ႉဢမ်ႇလိူဝ်ၾႆး ၵႂၢႆးဢမ်ႇလိူဝ်ဢႅၵ်ႇ မုၼ်ၸဝ်ႈဢမ်ႇလိူဝ်မွၵ်ႇယႃႈၶဝ်ႈတႅၵ်ႇၼႆယဝ်ႉ။ လွင်ႈဝႃႈၽိတ်ႈပၢင်းၼၼ်ႉ ႁႂ်ႈမုၼ်ၸဝ်ႈပေႃးဢမ်ႇလူင်ဢမ်ႇလိုမ်းၸႃႉၵႂႃႇၼၼ်ႉ ဢဝ်မွၵ်ႇယႃႈၶဝ်ႈတႅၵ်ႇႁဵတ်းလၵ်းထၢၼ်မၼ်းဝႆႉယဝ်ႉ။ ဢဝ်ႁဵတ်းပဵၼ်ၶေႃႈပၢင်းမုၼ်ၸဝ်ႈဝႆႉယဝ်ႉ။ လိူဝ်ၼၼ်ႉၵူၺ်းဢမ်ႇၵႃး ၶူဝ်းလူႇမဵဝ်းယွင်ႈဢမ်ႇပေႉလႆႈလႂ် ၶူဝ်းလူႇမဵဝ်းဢမ်ႇဢၢပ်ႈမုၼ်ၸဝ်ႈလႂ်ၸိူဝ်းၼၼ်ႉ လႆႈဢဝ်မွၵ်ႇယႃႈၶဝ်ႈတႅၵ်ႇတၢင်သေလူႇတၢၼ်းယဝ်ႉ။ မဵဝ်းယွင်ႈဢမ်ႇပေႉလႆႈၼၼ်ႉတႄႉ လႅင်းၸႂ်ငၢႆႈယဝ်ႉ။ မဵဝ်းမုၼ်ၸဝ်ႈဢမ်ႇလီယိပ်းဢၼ်ဝႃႈၸမ်ႉ မိူၼ်ၼင်ႇငိုၼ်းလႂ် တၢင်းၵိၼ်လႂ် တၢင်းၵိၼ်ၵၢပ်ႈဝၢႆးဝၼ်းလႂ်ၸိူဝ်းၼႆႉယဝ်ႉ။ တၢင်းၵိၼ်ၼႆႉ ပေႃးဢဝ်ၵၢပ်ႈဝၢႆးဝၼ်းၼႆ မိူဝ်ႈၽုၵ်ႈၵၢင်ၼႂ်ၵေႃႈ တၢင်းၵိၼ်ဢၼ်ၵၢပ်ႈဝႆႉၼၼ်ႉ မုၼ်ၸဝ်ႈဢမ်ႇသုင်းယဝ်ႉ။ ပေႃးသုင်းၼႆ မုၼ်ၸဝ်ႈထုၵ်ႇဢႃႇပတ်ႉမီးတၢင်းၽိတ်းယဝ်ႉ။ ယွၼ်ႉပဵၼ်ၼင်ႇဢၼ်မၼ်းဝႃႈၸိူဝ်းၼႆႉလႄႈ ငိုၼ်းလႂ် တၢင်းၵိၼ်ဢၼ်လူႇၵၢပ်ႈဝၢႆးဝၼ်းလႂ်ၸိူဝ်းၼၼ်ႉ ပေႃးႁဝ်းတေဢဝ်ယုၵ်ႉၵၢပ်ႈမုၼ်ၸဝ်ႈၼႆ ပေႃးမုၼ်ၸဝ်ႈဢမ်ႇပႅတ်ႈသေ ဢဝ်ယိပ်းတိုဝ်းၵႂႃႇသုင်းၵႂႃႇၼႆ မုၼ်ၸဝ်ႈသမ်ႉတေမီးတၢင်းၽိတ်း။ ပေႃးပဵၼ်ၶူဝ်းလူႇၼၵ်းၵေႃႈ သမ်ႉဢမ်ႇယုၵ်ႉပေႉလႆႈ။ ပေႃးၸဝ်ႈၵဝ်ႇဢမ်ႇၵၢပ်ႈဝႆႉသေ ဝႆႉၸိူင်ႉၼၼ်ၵေႃႈ တေဢမ်ႇပဵၼ်သႁထိၵတႃႇၼ လႆႈဢဝ်မိုဝ်းၸဝ်ႈၵဝ်ႇသေယုၵ်ႉလူႇလႆႈလႄႈ ႁႂ်ႈပေႃးၶႅမ်ႉလႅပ်ႈတင်းသွင်ၽၢႆႇသွင်ပႃႈၼၼ်ႉ လႆႈဢဝ်မွၵ်ႇယႃႈၶဝ်ႈတႅၵ်ႇတၢင်သေလူႇတၢၼ်းယဝ်ႉ။